သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 4 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇငၢဝ်းလၢႆလၢႆႁူဝ် တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းဝႃႈ ၸိူင်ႉၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ တေဢွၼ်ဢဝ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇတၢင်းပွတ်းတွၼ်ႈလႃႈသဵဝ်ႈၶႃႈဢေႃႈ။ ဝၢႆးသွၼ်းၼမ်ႉမၢၼ်းၼႆႉ တီႈဝဵင်းလႃႈသဵဝ်ႈ ၽူႈလၵ်ႉၵူၼ်းၸူၼ်လိူင်ႇၼမ်။ ၽူႈလၵ်ႉၵူၼ်းၸူၼ်လိူင်ႇၼမ် ၼႂ်းၸႄႈဝဵင်းလႃႈသဵဝ်ႈ ဝၢႆးလင်သွၼ်းၼမ်ႉ ထိုင်တီႈပႃးမိတ်ႈပႃးလႅဝ်း ပႂ်ႉၸူၼ်ပႂ်ႉလမ်းၽၼ်းၵူၼ်းမိူင်းၵႂႃႇမႃး ၶီႇလူတ်ႉၶိူင်ႈၶီႇၵႃး ယိင်ႈၶႅၼ်းလႆႈမႆႈၸႂ်ၼႆၶႃႈ။ ၵူၼ်းလႃႈသဵဝ်ႈလၢတ်ႈတီႈၽူႈတွႆႇႁွၵ်ႈဝႃႈ ပူၼ်ႉမႃး 2 ထိုင် 3 ဝၼ်းၼႆႉ တီႈႁိမ်းဝၢၼ်ႈၸၢင်ႉၽႅတ်ႈၼၼ်ႉ မီးၵူၼ်းပႂ်ႉၸူၼ်လူတ်ႉၶိူင်ႈၵူၼ်းဝၢၼ်ႈ လႆႈၵႂႃႇလမ်းၼိုင်ႈ။ ၸဝ်ႈၶွင်လူတ်ႉဢၼ်ၺႃးၽၼ်းမၢတ်ႇၸဵပ်းၼႃႇ။ မိူဝ်ႈသိုၼ်းၶႃႈ တီႈႁိမ်းဝၢၼ်ႈၼွင်မွၼ်ၵေႃႈ ပဵၼ်ထႅင်ႈၶႃႈဢေႃႈ။ ၼၼ်ႉၵေႃႈ ၽၼ်းၵူၼ်းသေ ဢဝ်လူတ်ႉၶိူင်ႈၵႂႃႇ။ ၵူၼ်းႁၢႆႉၼႆႉ ၶဝ်မိူၵ်ႈႁႅင်းၼႃႇယဝ်ႉၶႃႈ။ ပႂ်ႉၸွမ်းတႃႈၸွမ်းတၢင်းသေ ၽၼ်းၵူၼ်း ပေႃးယဝ်ႉၵေႃႈ ႁိမ်လူတ်ႉၶိူင်ႈ ႁိမ်ထူင်ငိုၼ်း ႁိမ်ၶမ်းၸိူဝ်းၼႆႉ မီးမႃးယူႇၶိူဝ်းၶိူဝ်းယႂ်ႇယႂ်ႇ ၼမ်ၼႃႇယဝ်ႉၶႃႈ တီႈဝဵင်းလႃႈသဵဝ်ႈၼႆႉ ဝႃႈၼႆဢေႃႈ။ တေႃႈၼင်ႇလူတ်ႉၶိူင်ႈဢၼ်မီးၸဝ်ႈၶွင် ယင်းပႂ်ႉပေႃႉထုပ်ႉၽၼ်းၸဝ်ႈၶွင်မၼ်းသေ လႆႈႁိမ်ဢဝ်ၵႂႃႇတေႃႇၼႃႈတေႃႇတႃႁႄႉၼႆဢေႃႈ။ ပေႃးပဵၼ်လူတ်ႉၶိူင်ႈႁူဝ်ၸၢၵ်ႈထေႃးလၵီး ဢၼ်ၵိုတ်းဝႆႉၸွမ်းသူၼ်ၸွမ်းႁိူၵ်ႈ တီႈႁၢင်ႇၵႆတႃၵူၼ်း ယိင်ႈၶႅၼ်းဢမ်ႇဝႆႉသင်ယဝ်ႉ ႁၢႆၵူႈဝၼ်းၼႆဢေႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄထႅင်ႈဝႃႈ တီႈပွၵ်ႉႁႃႈ ႁိမ်းၵၢတ်ႇ ႁိမ်းႁူင်းယႃ တီႈၵူၼ်းၵိုၼ်း ပူၼ်ႉမႃးဢမ်ႇပႆႇႁိုင်သင်ၼႆႉ ယၢမ်းၵၢင်ဝၼ်းၶႃႈ ၽၢႆႇၼႃႈၵမ်းလဵဝ်ၼႆဢေႃႈ လၵ်ႉၸၼ်ဢဝ်လူတ်ႉၶိူင်ႈသေၵေႃႈပၢႆႈ ၸဝ်ႈၶွင်မၼ်းၼၼ်ႉ ႁွင်ႉႁႆႈၸွမ်းတၢင်းလင်ဢေႃႈၼႆ။ ၵူၼ်းႁၢႆႉၼႆႉ ၶဝ်ႁဵတ်းထိုင်တၢၼ်ႇၼႆႉဢေႃႈ မိူဝ်ႈလဵဝ်ၼႆႉ လွင်ႈႁူမ်ႇလူမ်ႈတႄႉ ဢမ်ႇမီးသင်သေဢိတ်းယဝ်ႉၶႃႈ။ ဢၼ်ၸူၼ်ႁႅင်းလၵ်ႉႁႅင်းၼမ်မႃးလိူဝ်သေၵဝ်ႇၼႆႉတႄႉ ဝၢႆးလိူၼ်ႁႃႈၼႆႉဢေႃႈ ဝၢႆးလိူၼ်ႁႃႈမႃးၼႆႉ ႁၢဝ်ႈႁႅင်းဝႆႉ ဝႃႈၸိူင်ႉၼႆၶႃႈ။ ဢိင်ၼိူဝ်ပၢႆးမၢၵ်ႈမီးဢမ်ႇပဵၼ်ၵၢၼ် ၵႃႉၶၢႆဢမ်ႇဢွင်ႇမၢၼ် ၸဝ်ႈသူၼ်ၸဝ်ႈႁိူၵ်ႈၵေႃႈ ဢမ်ႇၸၢင်ႈၶၢႆၶူဝ်းၵုၼ်ႇဢွၵ်ႇတၢင်း ဢမ်ႇၸၢင်ႈၶၢႆၶူဝ်းၵုၼ်ႇဢွၵ်ႇၵႂႃႇတၢင်းလႂ် ႁဵတ်းႁႂ်ႈႁႃၵိၼ်လဵင်ႉတွင်ႉယၢပ်ႇၶႃႈ။ ယၢပ်ႇၵိၼ်းမႃးၵူႈမိူဝ်ႈၵူႈဝၼ်း။ ဢၼ်ၵိၼ်းၸႂ်လိူဝ်သေၵူၼ်းပိုၼ်ႉတီႈသမ်ႉ ပဵၼ်ႁႅင်းၵၢၼ်လႄႈ ၸိူဝ်းဢၼ်လုၵ်ႉတၢင်ႇတီႈတၢင်ႇတၢင်း မႃးယူႇသဝ်းႁႃၵိၼ်လဵင်ႉတွင်ႉ။ ၵူၺ်းၵႃႈ ၽူႈလၵ်ႉၵူၼ်းၸူၼ်ၸိူဝ်းၼၼ်ႉ ပဵၼ်ၽႂ်လုၵ်ႉတီႈလႂ်မႃးတႄႉၵေႃႈဢမ်ႇႁူႉ ယွၼ်ႉပိူဝ်ႈဝႃႈ ပလိၵ်ႈၶဝ်ၼၼ်ႉ ဢမ်ႇလမ်းတီႉၺွပ်းလႆႈသေပွၵ်ႈၼႆၶႃႈဢေႃႈ။ ၼွၵ်ႈလိူဝ်သေဢၼ်ပႂ်ႉၸူၼ်ႁိမ်ဢဝ်လူတ်ႉၶိူင်ႈယဝ်ႉ ဢၼ်ၺႃးၽူႈလၵ်ႉၶိုၼ်ႈႁိူၼ်းယေး လၵ်ႉၶူဝ်းၶွင်ၵႂႃႇၵေႃႈ မီးတင်းၼမ်တင်းလၢႆ။ ၽၢႆႇၼိုင်ႈ ပၢင်တေႃႇပၢင်လွင်းၸိူဝ်းၼႆႉၵေႃႈ ပၼ်ပိုတ်ႇဝႆႉပဵၼ်တၢင်းၵၢၼ် မီးယူႇၵူႈပွၵ်ႉၵူႈယွမ်ႈ။ မၢင်ပွၵ်ႈၼႆႉ ပိုတ်ႇတေႃႇလဵၼ်ႈၵၼ် ၼႂ်းဝၢင်းႁိူၼ်း ႁိမ်းၶၢင်ႈတၢင်း ၸိူဝ်းၼႆႉထႅင်ႈလူးၵွၼ်ႇ။ မိူၼ်ၼင်ႇ ပလိၵ်ႈမၢၼ်ႈ သိုၵ်းမၢၼ်ႈ တင်ႈၸႂ်ပွႆႇႁႂ်ႈမၼ်းလိူင်ႇၼမ် ႁႂ်ႈၵူၼ်းမိူင်းသူၼ်ၸႂ်ၼႂ်းၵၢၼ်တေႃႇၵၢၼ်လွင်းသေ လိုမ်းလွင်ႈၵၢၼ်တေႃႇသူႈ တႃႇပူၼ်ႉဢွၵ်ႇ လွတ်ႈလွၵ်းတုၵ်ႉယၢၵ်ႈၵူၺ်းၼႆ ၵူၼ်းလႃႈသဵဝ်ႈတႄႉၵေႃႈ လၢတ်ႈၼင်ႇၼႆၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၶႃႈ မိူဝ်ႈလဵဝ်ၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇမီးလွင်ႈႁူမ်ႇလူမ်ႈသေဢိတ်းယဝ်ႉၼႆၶႃႈ။ ဢဝ်တၢင်းပွတ်းတွၼ်ႈဝဵင်းလႃႈသဵဝ်ႈ လုၵ်ႉတီႈၼႆႈသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ငဝ်းလၢႆးႁႅင်းၵၢၼ်ယၢၼ်မိူင်းဢိတ်းၼိုင်ႈၶႃႈ။ ထႆးသူင်ႇတူဝ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ် ပွၵ်ႈၶိုၼ်းတၢင်းတႃႈၶီႈလဵၵ်းထႅင်ႈ 190 ပၢႆ။ ၸဝ်ႈၼႃႈတီႈထႆး ဢဝ်ႁႅင်းၵၢၼ်မိူင်းႁူမ်ႈတုမ် ႁူဝ်ၵူၼ်း 190 ပၢႆ သူင်ႇပွၵ်ႈတၢင်းတႃႈၶီႈလဵၵ်း။ ၸိူဝ်းၶဝ်ၼႆႉ တေလႆႈၵၵ်းတူဝ်ၶွၼ်ႇရၼ်ႇတိၼ်းထႅင်ႈ 7 ဝၼ်း ၸင်ႇတေလႆႈပွၵ်ႈၶိုၼ်းႁိူၼ်း။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2022 ယၢမ်းၵၢင်ၼႂ် 10 မူင်း ၸဝ်ႈၼႃႈတီႈထႆး ဢဝ်ႁႅင်းၵၢၼ်ယၢၼ်မိူင်းလႄႈ ၸိူဝ်းပူၼ်ႉတၢမ်ႇၶွၵ်ႈ တင်းသဵင်ႈတင်းမူတ်း ႁူဝ်ၵူၼ်း 196 ၵေႃႉ မွပ်ႈပၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၾင်ႇတႃႈၶီႈလဵၵ်း တီႈၶူဝ်မိုတ်ႈၵိုဝ်းမၢႆ 2 ၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႂ်းႁႅင်းၵၢၼ် 196 ၵေႃႉၼၼ်ႉ ႁႅင်းၵၢၼ်ဢၼ်ပွၵ်ႈၶိုၼ်းႁိူၼ်းယေး ၽူႈၸၢႆး 11 ၵေႃႉ ၽူႈယိင်း 19 ၵေႃႉ။ လိူဝ်ၼၼ်ႉတႄႉၵေႃႈ ပဵၼ်ႁႅင်းၵၢၼ်ဢၼ်ထုၵ်ႇတီႉၺွပ်းသေ သူင်ႇတူဝ်ပွၵ်ႈၶိုၼ်း ပဵၼ်ၽူႈၸၢႆး 137 ၵေႃႉ ၽူႈယိင်း 29 ၵေႃႉၼႆဢေႃႈ။ ဢိင်ၼိူဝ်လွင်ႈႁႅင်းၵၢၼ်မိူင်းႁူမ်ႈတုမ် ဢၼ်ထုၵ်ႇသူင်ႇတူဝ်ပွၵ်ႈၶိုၼ်း 190 ပၢႆၼႆႉ ယူႇတီႈၸဝ်ႈၼႃႈတီႈတၢင်းၾင်ႇတႃႈၶီႈလဵၵ်း လႆႈႁွင်ႉၵဵပ်းၵၵ်းတူဝ်ဝႆႉတင်းမူတ်း တႃႇၶၢဝ်းတၢင်း 7 ဝၼ်း တႃႇၵူတ်ႇထတ်းတၢင်းပဵၼ်ၶူဝ်ႇဝိတ်ႉ-19 ဝၢႆးၼၼ်ႉယဝ်ႉ ၸင်ႇတေၸတ်းသူင်ႇပွၵ်ႈၶိုၼ်းႁိူၼ်း ဢွင်ႈတီႈဝၢၼ်ႈမိူင်းၽႂ်ဝၢၼ်ႈမိူင်းမၼ်းၼႆၶႃႈဢေႃႈ။ ပီႈၼွင်ႉၶႃႈ ၼႂ်းတွၼ်ႈၼႆႉၼႆႉၵေႃႈ ၶႂ်ႈယွၼ်းၽၢၵ်ႇထိုင်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈဢိတ်းၼိုင်ႈၶႃႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉ ပိူၼ်ႈၵေႃႈၶဵင်ႈၶႅင်ဢဝ်ႁူမ်ႇလူမ်ႈၸွမ်းလႅၼ်လိၼ်ၶႃႈ။ ပေႃးဝႃႈႁဝ်းၶႃႈလၵ်ႉလွမ်ၶဝ်ႈၵႂႃႇတီႈဝၢၼ်ႈမိူင်းထႆးၼႆႉတႄႉၵေႃႈ တႃႇတေလွတ်ႈၼႆႉ မၼ်းၵေႃႈဢမ်ႇငၢႆႈၼႆၶႃႈၼႃ။ သေလႄႈ မိူဝ်ႈလဵဝ်ၼႆႉ ငဝ်းလၢႆးပၢႆးမၢၵ်ႈမီး ၵူႈသမ်ႇသႅၼ်းပိူင် မၼ်းတူၵ်းၶႃႈ။ ၵူၼ်းတီႈဢၼ်ယူႇဝႆႉတီႈမိူင်းထႆးသေ ၶႂ်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၼႆႉၵေႃႈ မီးတင်းၼမ် ႁဵတ်းၼႆၶႃႈဢေႃႈ။ လုၵ်ႉတီႈၼႆႈသေလႄႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ မႃးတူၺ်းငဝ်းလၢႆးပၢင်တေႃႇပၢင်လွင်းၶႃႈၼေႃႈ။ ဢွၼ်တၢင်းသုတ်းၼႆႉတႄႉၵေႃႈ မႃးတူၺ်းငဝ်းလၢႆးတၢင်းမိူင်းတႆးပွတ်းဢွၵ်ႇၶူင်းၶႃႈ။ တီႈမိူင်းတူၼ် မီးပၢင်လွင်းဢမ်ႇထၢတ်ႇ တင်ႈတႄႇႁူဝ်ပီၼႆႉမႃး။ တႄႇဢဝ်ႁူဝ်ပီၼႆႉမႃး ၼႂ်းၸႄႈဝဵင်းမိူင်းတူၼ် ပိုတ်ႇပၢင်တေႃႇပၢင်လွင်းမႃး ဢမ်ႇထၢတ်ႇဢမ်ႇဝၢႆး တေႃႇထိုင်ယၢမ်းလဵဝ် ပၢႆပႃးပလိၵ်ႈသိုၵ်းမၢၼ်ႈ ၽူႈႁၢပ်ႇၵၢၼ်လူင်ပွင်ၸိုင်ႈၸိူဝ်းၼႆႉ ၶဝ်ႈႁူမ်ႈတေႃႇလွင်းလဵၼ်ႈၸွမ်းထႅင်ႈတင်းၼမ်။ တႄႇဢဝ်ဝၼ်းထီႉ 17 လိူၼ်ထူၼ်ႈ 4 ပီ 2022 မႃး ပိုတ်ႇပၢင်တေႃႇလွင်းၵိုၵ်းပွႆးသၢင်ႇလွင်း တီႈပွၵ်ႉၼွင်ပႃယဵၼ်ႇ ၸႄႈဝဵင်းမိူင်းတူၼ် ၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်းၼႆသေတႃႉ ပွႆးသၢင်ႇလွင်းယဝ်ႉၵႂႃႇလီငၢမ်းယဝ်ႉၼေႃႈ ပၢင်လွင်းတႄႉၵေႃႈ တိုၵ်ႉသိုပ်ႇပိုတ်ႇယူႇ တေႃႇထိုင်ယၢမ်းလဵဝ် မီးမႃးၶၢဝ်းတၢင်း 10 ဝၼ်းယဝ်ႉ။ ၵူၼ်းမိူင်းတူၼ် လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၶဝ်မႃးပိုတ်ႇပၢင်တေႃႇပၢင်လွင်း ၵိုၵ်းပွႆးသၢင်ႇလွင်းၶႃႈဢေႃႈ။ ပွႆးသၢင်ႇလွင်းတႄႉ ႁဵတ်းသၢမ်ၶမ်ႈၵေႃႈ ယဝ်ႉၵႂႃႇယဝ်ႉၶႃႈ။ ၵူၺ်းၵႃႈ ပၢင်တေႃႇပၢင်လွင်းၶဝ်ၼႆႉ ဢမ်ႇပႆႇယဝ်ႉ တေႁဵတ်းတႃႇ 10 ၶမ်ႈ။ ၵူၼ်းၵႂႃႇလဵၼ်ႈၵႂႃႇတေႃႇၵေႃႈ ၼမ်ဢေႃႈ။ ပၢႆပႃးပလိၵ်ႈမၢၼ်ႈ သိုၵ်းမၢၼ်ႈ ပႃးတင်းဢၼ်ၽူႈႁၢပ်ႇၵၢၼ်လူင်ပွင်ၸိုင်ႈၸိူဝ်းၼႆႉထႅင်ႈၵွၼ်ႇဢေႃႈ ဝႃႈၼႆၶႃႈ။ ၼႂ်းပၢင်တေႃႇလွင်းၼၼ်ႉ တေမီး ၽၢႆႉၵိဝ်းၼေႃႈ ၽၢႆႉၵိဝ်း မၢၵ်ႇၵိင်ႇလွႆ မၢၵ်ႇတႅမ်ႇသီႈ တႅမ်ႇသုင် ႁၢႆးလူဝ်း ၸိူဝ်းၼႆႉၼႃ။ ၸဝ်ႈတႅင်ႇသမ်ႉ လႆႈသႂ်ႇၶွၼ်ႇတီႈ ၽူႈၸၼ်ၵွၼ်ႇထႅၵ်ႉပၢင်လွင်း ဢမ်ႇပဵၼ်သၢႆသိုၵ်းမၢၼ်ႈသေ ၼေႃႈ ၸဝ်ႈၵွၼ်ႇထႅၵ်ႉသမ်ႉၼႆ လႆႈပၼ်ၶွၼ်ႇတီႈပလိၵ်ႈလႄႈသိုၵ်းမၢၼ်ႈ ႁဵတ်းၼႆၶႃႈဢေႃႈ။ ၵူၼ်းမိူင်းတူၼ်ၶဝ် လၢတ်ႈၼႄၼင်ႇၼႆၶႃႈ။ ၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄထႅင်ႈဝႃႈ လႆႈငိၼ်းဝႃႈ ၸဝ်ႈတႅင်ႇမၢၵ်ႇၵိင်ႇလွႆ လႆႈသၢင်ႈၶွၼ်ႇပၼ် ၼိုင်ႈၶိုၼ်း 100,000 တေလႆႈသၢင်ႈတႃႇ 10 ၶိုၼ်း 10 ၶိုၼ်းၵေႃႈ 1,000,000 ပျႃး ႁဵတ်းၼႆဝႆႉၵမ်းလဵဝ် တီႈၸဝ်ႈပွႆး။ မၢၵ်ႇတႅမ်ႇသီႇလႄႈ ၽၢႆႉၵိဝ်းတႄႉ လႅပ်ႈလႆႈသႂ်ႇၼမ်လိူဝ်မၢၵ်ႇၵိင်ႇလွႆထႅင်ႈၵွၼ်ႇ။ ၵူၺ်းၵႃႈဝႃႈ ၵႃႈႁိုဝ်တႄႉၵေႃႈ ဢမ်ႇႁူႉတႅတ်ႈတေႃးၼႆဢေႃႈ။ ငိုၼ်းၶွၼ်ႇ တီႈလႆႈမႃးၼႆႉ ပလိၵ်ႈႁႄသိုၵ်းမၢၼ်ႈ ၸဝ်ႈပွႆးၸိူဝ်းၼႆႉ လႆႈၵိၼ်မူတ်းၶႃႈ ဝႃႈၼႆၶႃႈ။ ပၢင်တေႃႇလွင်းတီႈမိူင်းတူၼ်ၼႆႉ တႄႇၸတ်းႁဵတ်းၸဵမ်မိူဝ်ႈပွႆးၵိၼ်ဝေႃး ပီႈၼွင်ႉၸၢဝ်းလႃးႁူႇ မိူဝ်ႈႁူဝ်ပီ 2022 ဝၢႆးၼၼ်ႉသမ်ႉ မႃးသိုပ်ႇတီႈပွႆးလေႃႉၸဝ်ႈသြႃႇ ဝၢႆးသေၼၼ်ႉသမ်ႉ ၶၢႆႉၵႂႃႇၸတ်းႁဵတ်းတီႈၼႃးၵွင်းမူးဝႆႉသေ ထိုင်မႃးပွႆးသၢင်ႇလွင်းတီႈပွၵ်ႉၼွင်ပႃယဵၼ်ႇ ၶဝ်ၸင်ႇၶၢႆႉမႃးပိုတ်ႇၸွမ်းပွႆးထႅင်ႈတႃႇ 10 ဝၼ်း။ ၵူၼ်းမိူင်းတူၼ် ဢွၼ်ၵၼ်မႆႈၸႂ် ၵူဝ်ဢမ်ႇမီးလွင်ႈႁူမ်ႇလူမ်ႈ ၵူဝ်မီးၽူႈလၵ်ႉၵူၼ်းၸူၼ်လိူင်ႇၼမ်မႃးသေၵူၺ်းဢမ်ႇၵႃး တေႁဵတ်းႁႂ်ႈဢၵျၢင်ႉတၢင်းယၢမ်ႈၵူၼ်းမိူင်းၵူၼ်းၼုမ်ႇ ၸဵမ်ယိင်းၸဵမ်ၸၢႆးလူႉ ယဝ်ႉၵေႃႈ ယႃႈမဝ်းၵမ်ၸိူဝ်းၼႆႉၵေႃႈ ယိင်ႈၶႅၼ်းတေလိူင်ႇၼမ်မႃးထႅင်ႈ ၼႆ ၽူႈတူင်ႉၼိုင် ၼႂ်းတူင်ႇဝူင်းၵူၼ်းမိူင်းတူၼ် ၵေႃႉၼိုင်ႈတႄႉၵေႃႈ လၢတ်ႈၼႄၼင်ႇၼႆၶႃႈ။ ပၢင်တေႃႇလွင်းမိူင်းတႆးပွတ်းဢွၵ်ႇၶူင်းၶႃႈၼေႃႈ။ လုၵ်ႉတီႈၼႆႈသေလႄႈ ႁဝ်းၶႃႈမႃးဢွၼ်ပီႈၼွင်ႉၶႃႈ တူၺ်းငဝ်းလၢႆးမိူင်းတႆးပွတ်းႁွင်ႇၶႃႈလူးၼေႃႈ။ ငဝ်းလၢႆးပဵၼ်ႁိုဝ်ၼႆၼႃ။ ပၢင်တေႃႇလွင်းတီႈဝဵင်းသီႇပေႃႉလိူင်ႇၼမ် ၵူၼ်းမိူင်းမႆႈၸႂ် ၵူဝ်တၢင်းယၢမ်ႈလုၵ်ႈလၢင်းလူႉ။ ပၢင်တေႃႇလွင်းပဵၼ်မႃးၶိူဝ်းယႂ်း ဢမ်ႇထၢတ်ႇဢမ်ႇဝၢႆး ၸွမ်းသၢပ်ႇဝဵင်းသီႇပေႃႉ။ ပေႃႈမႄႈၵူၼ်းမိူင်းမႆႈၸႂ် ၵူဝ်တၢင်းယၢမ်ႈလုၵ်ႈဢွၼ်ႇၵူၼ်းၼုမ်ႇလူႉ။ ပၢင်လွင်းၼႆႉ တႄႇမႃးၸဵမ်မိူဝ်ႈႁူဝ်လိူၼ်ဢေႇပရႄႇ လိူၼ်ထူၼ်ႈ 4 ၶၢဝ်းသွၼ်းၼမ်ႉလိူၼ် 5 ၼႆႉ ၸတ်းႁဵတ်းၵိုၵ်းၸွမ်း ပွႆးပထၢၼ်း ပွႆးသၢင်ႇလွင်းလႄႈ ပွႆးၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း ႁဵတ်းၼႆ ၸတ်းမႃးဢမ်ႇထၢတ်ႇၶႃႈ။ ၵူၼ်းၼုမ်ႇၵူၼ်းၶၢဝ် ဢွၼ်ၵၼ်ၵႂႃႇတေႃႇၵႂႃႇလဵၼ်ႈ သမ်ႉပေႃးၵိုၼ်းၶွၼ်ႈလူင်ဝႆႉၼႆဢေႃႈ။ ၵူၼ်းမိူင်းသီႇပေႃႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ပၢင်တေႃႇလွင်းတီႈသီႇပေႃႉၼႆႉ တႄႇႁဵတ်းမႃး ၵွၼ်ႇသၢင်းၵႅၼ်ႇ ပွႆးသွၼ်းၼမ်ႉၼႆႉၵူၺ်းၶႃႈ။ ႁဵတ်းၸွမ်းသၢပ်ႇဝဵင်း တီႈၼိုင်ႈယဝ်ႉတီႈၼိုင်ႈ ၸွမ်းပွႆးၾိင်ႈ ပွႆးထုင်း ၼိုင်ႈတီႈလႂ် 3 ထိုင် 4 ဝၼ်းၸိူဝ်းၼႆႉ ၸဵမ်ၵူၼ်းမိူင်းၵူၼ်းၼုမ်ႇ ၵႂႃႇလဵၼ်ႈၵၼ်ၼႆႉ သမ်ႉပေႃးၵိုၼ်းလူင်ဝႆႉၶႃႈဢေႃႈ ဝႃႈၼႆၶႃႈ။ ၼႂ်းပၢင်လွင်းၼႆႉ ၵမ်ႈၼမ်တေမီးၽၢႆႉၵိဝ်း မၢၵ်ႇၵိင်ႈလွႆ ၼေႃႈ မၢၵ်ႇသီႇၼႃႈလႄႈ လႄးၵွင်ႇၵိၼ်ႇ ၸိူဝ်းၼႆႉ။ ပၢင်လွင်းၼႆႉ ယၢမ်းလဵဝ်ႁဵတ်းဝႆႉတီႈဝတ်ႉပၼ်ႇတႃႇ ဝၢၼ်ႈမႂ်ႇၵျွင်းၸု ၾၢႆႇႁွင်ႇဝဵင်း ၼႆဢေႃႈ။ ဢိင်ၼိူဝ်လွင်ႈပၢင်တေႃႇပၢင်လွင်း မီးမႃးၶိူဝ်းယႂ်ႇ ၼႂ်းၸႄႈဝဵင်းသီႇပေႃႉၼႆႉသေ ၵူၼ်းမိူင်းၵူၼ်းၼုမ်ႇ ဢၵျၢင်ႉတၢင်းယၢမ်ႈလူႉ ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃး။ ၵူၼ်းသီႇပေႃႉတႄႉၵေႃႈ ဢွၼ်ၵၼ်ၶၢင်းပွၵ်ႉၼင်ႇၼႆၶႃႈ။ ၵူၼ်းၼုမ်ႇပိုၼ်ႉတီႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ပၢင်တေႃႇလွင်းၼႆႉ ဢမ်ႇမီးလွင်ႈလီတႃႇၵူၼ်းဝၢၼ်ႈၵူၼ်းသူၼ်သင်ၶႃႈ။ ႁႂ်ႈဝႃႈၵႂႃႇလွင်းသေ လႆႈငိုၼ်းမႃး ပေႃးမၢၵ်ႈပေႃးမီးၼႆႉ မၼ်းမီး ပဵၼ်ဢၼ်သုမ်းလွၼ်ႉလွၼ်ႉယဝ်ႉ ၸဝ်ႈတႅင်ႇမၼ်းၵူၺ်းဢေႃႈလႆႈ။ ပေႃးပဵၼ်ၸိူင်ႉၼႆတိၵ်းတိၵ်း ၵူၼ်းမိူင်းတေၽၢၼ်ၵႂႃႇတိၵ်းတိၵ်းယဝ်ႉ ၽူႈလၵ်ႉၵူၼ်းၸူၼ်တေၼမ်မႃးတိၵ်းတိၵ်းၵူၺ်း။ ၼႆႉမၼ်းပဵၼ်ၽႅၼ်သိုၵ်းမၢၼ်ႈ ပလိၵ်ႈမၢၼ်ႈၶဝ် ဢၼ်လႆႈငိုၼ်းပဵၼ်ၶဝ် ဢၼ်တုၵ်ႉၶသမ်ႉပဵၼ်ၵူၼ်းမိူင်းၵူၺ်း ဝႃႈၼင်ႇၼႆၼႆၶႃႈဢေႃႈ။ လိူဝ်ၼၼ်ႉ ၽူႈလၵ်ႉၸိူဝ်းၼႆႉၵေႃႈ လိူင်ႇၼမ်မႃး လွင်ႈပၼ်ႁႃၼႃႈႁိူၼ်း ၽူဝ်မေးၽိတ်းမေႃးၵၼ်ၸိူဝ်းၼႆႉၵေႃႈ ပဵၼ်မႃးယူႇၶိူဝ်းယႂ်ႇယဝ်ႉ။ လွင်ႈၽူႈလၵ်ႉၶဝ်လၵ်ႉထိုင်ၽႅဝ် ၼႂ်းႁိူၼ်းၼႂ်းယေးၸိူဝ်းၼႆႉၵေႃႈ မီးမႃးယဝ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၼႆႉၵေႃႈပဵၼ်ၶေႃႈမုၼ်းၶၢဝ်ႇ ဢၼ်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ် ၶႂ်ႈမီးၵႂၢမ်းထၢမ် ဢမ်ႇၸႅင်ႈလႅင်းၸိူင်ႉႁိုဝ်ၼႆ ၶဝ်ႈဢၢၼ်ႇလႆႈထႅင်ႈတီႈ ဝႅပ်ႉသၢႆႉ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ shannews.org ၶႃႈ။ ဢမ်ႇၼၼ်ၵေႃႈ ထွမ်ႇယွၼ်ႉလင်ၵေႃႈလႆႈယူႇၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉတီႈ ၾဵတ်ႉသ်ပုၵ်ႉ ၽဵတ်ႉ သျၢၼ်းၼိဝ်း ႁဝ်းၶႃႈသေၵမ်း။ ပေႃးယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။